ပီႈၼွင်ႉၶဝ်ဢိူၺ်း၊ ၸဝ်ႈယေႇသု မၼ်းၸဝ်ႈပဵၼ်ဢၼ်လႅင်းလေႃးၵႃႉၼႆႉၶႃႈ။ ၵွပ်ႈပိူဝ်ႈဢၼ်လႅင်းၸဝ်ႈယေႇသုၼၼ်ႉ မိူင်းလေႃးၵႃႉႁဝ်းၶႃႈ တေဢမ်ႇလႆႈမီးဢၼ်လပ်းသိင်ႇ။ ၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈၼႆႉၵေႃႈ ပေႃးဝႃႈမီးဢၼ်လပ်းသိင်ႇဝႃႈၼႆၸိုင် မိူဝ်ႈႁဝ်းၶႃႈယုမ်ႇမၢတ်ႈႁပ်ႉဢဝ်ၸဝ်ႈယေႇသုၼၼ်ႉ ဢၼ်လႅင်းၸဝ်ႈယေႇသု ထွင်ႇႁိူဝ်ႈလႅင်းမႃးလႄႈ ၸူဝ်ႈတႃႇဢသၢၵ်ႈဢၼ်လပ်းသိင်ႇၼၼ်ႉ ႁၢႆၵႂႃႇၵမ်းလဵဝ်ၶႃႈယဝ်ႉ။ မိူဝ်ႈႁဝ်းၶႃႈၽတ်းဢၢၼ်ႇတူၺ်း ၵျၢမ်းၸဝ်ႈယူဝ်းႁၢၼ်ႇ မၢႆ 8 ၶေႃႈ 12 တေႃႇ 30 ၼၼ်ႉ ႁဝ်းၶႃႈတေလႆႈႁၼ် မီးဝႆႉဝႃႈ ၸဝ်ႈယေႇသု လၢတ်ႈလႄႈဝႃႈ ၵဝ်ပဵၼ်ဢၼ်လႅင်းလေႃးၵႃႉၼႆႉဢေႃႈ။ ၵေႃႉဢၼ်ၸွမ်းပလင်ၵဝ်ၼၼ်ႉ ဢမ်ႇၵႂႃႇဢမ်ႇမႃး ၵႃႈၼႂ်းဢၼ်လပ်းသိင်ႇ၊ တၵ်းလႆႈဢၼ်လႅင်းဢသၢၵ်ႈဢေႃႈ ဝႃႈၼင်ႇၼႆဢေႃႈ။ ပီႈၼွင်ႉၶဝ်ဢိူၺ်း၊ ဢၼ်လပ်းသိင်ႇ တင်းဢၼ်လႅင်း ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈႁူႉယူႇၶႃႈၼေႃႈ။ တၢင်းဢၼ်လပ်းသိင်ႇၼႆႉ ႁဝ်းၶႃႈတူၺ်းဢမ်ႇႁၼ်သင်လႆႈ။ တၢင်းဢၼ်လပ်းသိင်ႇၼႆႉ ပဵၼ်တၢင်းဢၼ်ယၢပ်ႇၸႂ်တုၵ်ႉၶ။ ပိၵ်ႉသမ်ႉဝႃႈမီးမၢၵ်ႇတႃသေတႃႉၵေႃႈ ပေႃးဢမ်ႇမီးဢၼ်လႅင်းၼႆ ပဵၼ်တႃမွတ်ႇ။ ပိၵ်ႉသမ်ႉဝႃႈလႅင်းယူႇၼႆၵေႃႈ ပေႃးတူၺ်းဢမ်ႇႁၼ်ၼႆၵေႃႈ ပဵၼ်တႃမွတ်ႇ။ မိူဝ်ႈၵၢင်ၶမ်ႈၵၢင်ၶိုၼ်း ပေႃးဢမ်ႇမီးဢၼ်လႅင်းၼႆ လပ်းသိင်ႇပိုတ်းၼႆၵေႃႈ ႁဝ်းၶႃႈတူၺ်းဢမ်ႇႁၼ်လႆႈ၊ ဢမ်ႇၸၢင်ႈၵႂႃႇၸၢင်ႈမႃး၊ ဢမ်ႇၸၢင်ႈႁဵတ်းၸၢင်ႈသၢင်ႈ။ ပေႃးဝႃႈမိူင်းၵူၼ်းၼႆႉ တေပဵၼ်ဢၼ်လပ်းသိင်ႇမုင်းႁူမ်ႇ တင်းဝၼ်းတင်းၶိုၼ်း ဢမ်ႇမီးဢၼ်လႅင်းသေဢိတ်းဝႃႈၼႆ တေပဵၼ်ၸိူင်ႉႁိုဝ်။ ဢၼ်လႅင်းပဵၼ်ဢၼ်လီၼႃႇတႄႉ။ ၵွပ်ႈပိူဝ်ႈဢၼ်လႅင်းလႄႈ ႁဝ်းၶႃႈတူၺ်းၵေႃႈႁၼ်၊ ႁဝ်းၶႃႈႁဵတ်းၵၢၼ်ၵေႃႈလႆႈ၊ ၵႂႃႇမႃးၼႆၵေႃႈငၢႆႈၸႂ်။ ၵၢင်ၶမ်ႈၵၢင်ၶိုၼ်း လပ်းသိင်ႇသေတႃႉၵေႃႈ ပေႃးဝႃႈႁဝ်းၶႃႈမီးၶွၵ်ႈၾႆး လႆႈတႆႈၾႆး မီးဢၼ်လႅင်းဝႃႈၼႆ ႁဝ်းၶႃႈၸၢင်ႈႁဵတ်းၵၢၼ်ႁဵတ်းငၢၼ်း ၵႂႃႇၵႂႃႇမႃးမႃးၼႆၵေႃႈလႆႈ။ ဢၼ်လႅင်းၼႆႉပဵၼ်ဢၼ်လီၼႃႇတႄႉၶႃႈဢေႃႈ။ ၵွပ်ႈပိူဝ်ႈမီးဢၼ်လပ်းသိင်ႇလႄႈ ဢၼ်လႅင်းၵေႃႈၸင်ႇလႆႈမီး။ ၸဝ်ႈယေႇသုဝႃႈ မၼ်းၸဝ်ႈပဵၼ်ဢၼ်လႅင်းမိူင်းလေႃးၵႃႉ ဝႃႈၼႆၶႃႈ။ ဢၼ်လႅင်းမိူင်းလေႃးၵႃႉ ဢၼ်ဝႃႈၼၼ်ႉ ၶႂ်ႈဝႃႈပွင်ႇသင်ၶႃႈလႃႇ။ ဢၼ်လပ်းသိင်ႇမိူင်းလေႃးၵႃႉ သမ်ႉၶႂ်ႈဝႃႈပွင်ႇသင်ၶႃႈလႃႇ။ ဢၼ်လပ်းသိင်ႇမိူင်းလေႃးၵႃႉၼႆႉ ပဵၼ်တၢင်းႁၢႆႉတၢင်းမိူၵ်ႈ ဢၼ်ဢမ်ႇလီဢမ်ႇငၢမ်း ဝူတ်ႈဢပျတ်ႈလူင် ၸိူဝ်းၼၼ်ႉၵူၺ်းၶႃႈယဝ်ႉဢေႃႈ။ ဢၼ်လႅင်းမိူင်းလေႃးၵႃႉၼႆႉ ပဵၼ်တၢင်းဢၼ်ယူႇလီၵတ်းယဵၼ်ၶျၢမ်းသႃႇ သိူဝ်းၸူမ်းမူၼ်ႈပျေႃႇၼႃႇၼၼ်ႉၵူၺ်းၶႃႈယဝ်ႉဢေႃႈ။ မိူင်းလေႃးၵႃႉ မိူင်းၵူၼ်းႁဝ်းၶႃႈၼႆႉ ပေႃးဝႃႈမီးဢၼ်လပ်းသိင်ႇ ဢၼ်ပဵၼ်ဝူတ်ႈဢပျတ်ႈ တၢင်းႁၢႆႉတၢင်းမိူၵ်ႈယူႇတိၵ်းတိၵ်း ဝႃႈၼႆ တေပဵၼ်ၸိူင်ႉႁိုဝ်။ မိူင်းလေႃးၵႃႉ မိူင်းၵူၼ်းႁဝ်းၶႃႈၼႆႉ ပေႃးဝႃႈတဵမ်ဝႆႉတင်းတၢင်းဢၼ်လီၸူမ်းသိူဝ်း မူၼ်ႈပျေႃႇၵတ်းယဵၼ်ၶျၢမ်းသႃႇၼႃႇတႄႉ ဝႃႈၼႆ တေပဵၼ်ၸိူင်ႉႁိုဝ်။ ၸဝ်ႈယေႇသုဝႃႈ ၵေႃႉဢၼ်ၸွမ်းပလင်ၵဝ်ၼၼ်ႉ ဢမ်ႇလႆႈပႆၼႂ်းလပ်းသိင်ႇ ဝႃႈၼႆၶႃႈ။ ၵွပ်ႈပိူဝ်ႈၸဝ်ႈယေႇသု ပဵၼ်ၽြႃးဢၼ်လႅင်းလႄႈ ၵေႃႉဢၼ်ၸွမ်းပလင်ၸဝ်ႈယေႇသုၼၼ်ႉ တေလႆႈပႆၼႂ်းဢၼ်လႅင်းၼင်ႇၵဝ်ႇ။ ၸိူင်ႉၼင်ႇႁဝ်းၶႃႈလႆႈထွမ်ႇလႆႈငိၼ်းမႃး ဢၼ်လႅင်းၼႆႉပဵၼ်တၢင်းဢၼ်ၸူမ်းသိူဝ်း မူၼ်ႈပျေႃႇၵတ်းယဵၼ်ၶျၢမ်းသႃႇ။ ၵေႃႉဢၼ်ၸွမ်းပလင်ၸဝ်ႈယေႇသုၼၼ်ႉ မိူင်းၵူၼ်း မိူင်းလေႃးၵႃႉလူင်ၼႆႉ တေလႆႈယူႇလီၵတ်းယဵၼ်ၶျၢမ်းသႃႇ ၸူမ်းသိူဝ်းမူၼ်ႈပျေႃႇၼႃႇတႄႉတႄႉ။ ပိၵ်ႉသမ်ႉဝႃႈ တၢင်းယၢပ်ႇတၢင်းၽိုတ်ႇ တၢင်းႁၢႆႉတၢင်းမိူၵ်ႈ ဢၼ်ဢမ်ႇလီဢမ်ႇငၢမ်း တုၵ်ႉၶသၢင်းလႄး ၼမ်ၼႃႇတဵမ်ဝႆႉၼႂ်းမိူင်းလေႃးၵႃႉ ပဵၼ်ဢၼ်လပ်းသိင်ႇၼႃႇသေတႃႉၵေႃႈ ၵွပ်ႈပိူဝ်ႈႁဝ်းၶႃႈၸွမ်းပလင်ၽြႃးၸဝ်ႈယေႇသုလႄႈ မၼ်းၸဝ်ႈဢွၼ်သူင်ႇႁဝ်းၶႃႈ၊ မၼ်းၸဝ်ႈၼႄတၢင်းပၼ်ႁဝ်းၶႃႈ၊ မၼ်းၸဝ်ႈၶိုင်ပွင်ၵူႈၸိူဝ်ႉၵူႈမဵဝ်းပၼ်ႁဝ်း၊ မၼ်းၸဝ်ႈၸွႆႈထႅမ်ႁဝ်း၊ မၼ်းၸဝ်ႈပၼ်မင်ႇၵလႃႇတၢင်းလီတီႈႁဝ်းၶႃႈလႄႈ ႁဝ်းၶႃႈၸိူဝ်းၼႆႉ တေဢမ်ႇလႆႈတုၵ်ႉၶယၢပ်ႇၸႂ်ၵႃႈၼႂ်းဢၼ်လပ်းသိင်ႇ ဢၼ်ပဵၼ်ဝူတ်ႈဢပျတ်ႈလူင်ၼၼ်ႉ။ ႁဝ်းၶႃႈတေလႆႈပဵၼ်ၵေႃႉယူႇၼႂ်းဢၼ်လႅင်း တၢင်းၵႄႇၶျွတ်ႈၽြႃးၸဝ်ႈယေႇသုလႄႈ ယူႇလီၵတ်းယဵၼ်ၶျၢမ်းသႃႇ မူၼ်ႈပျေႃႇၼႃႇတႄႉတႄႉၶႃႈဢေႃႈ။ ၵွပ်ႈပိူဝ်ႈၼႆလႄႈ ပီႈၼွင်ႉၶဝ်ဢိူၺ်း၊ ဝၼ်းမိူဝ်ႈၼႆႉ ၵႃႈၼႂ်းႁူဝ်ၸႂ်ႁဝ်းၶႃႈ ၵႃႈၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈၼႆႉ ၸွင်ႇမီးဢၼ်လပ်းသိင်ႇၶႃႈႁိုဝ်၊ ဢမ်ႇၼၼ်ၵေႃႈ ၸွင်ႇမီးဢၼ်လႅင်းၶႃႈႁိုဝ်။ ၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ ၼႂ်းႁူဝ်ၸႂ်ႁဝ်းၶႃႈ ပေႃးမီးဢၼ်လပ်းသိင်ႇ ဝႃႈၼႆၸိုင် တေပဵၼ်တၢင်းဢၼ်တုၵ်ႉၶ ယၢပ်ႇၸႂ်တႄႉတႄႉၶႃႈ။ ၼႂ်းႁူဝ်ၸႂ်ႁဝ်းၶႃႈ ၸူဝ်ႈတႃႇဢသၢၵ်ႈႁဝ်းၶႃႈ ပေႃးမီးဝႆႉတဵမ်ဝႆႉတင်း ဝူတ်ႈဢပျတ်ႈ ဢၼ်ဢမ်ႇလီဢမ်ႇငၢမ်း ဢၼ်ႁၢႆႉဢၼ်မိူၵ်ႈ ဝႃႈၼႆၸိုင် တေပဵၼ်တၢင်းဢၼ်ယၢပ်ႇၸႂ်တုၵ်ႉၶတႄႉတႄႉ။ ၵူၺ်းၵႃႈ ပီႈၼွင်ႉၶဝ် ဝၼ်းမိူဝ်ႈၼႆႉ ပေႃးဝႃႈႁဝ်းၶႃႈယုမ်ႇမၢတ်ႈႁပ်ႉဢဝ်ၽြႃးၸဝ်ႈယေႇသု ႁဝ်းၶႃႈၸပ်းၸွမ်းႁွမ်းပႆလူၺ်ႈၵၼ်တင်းမၼ်းၸဝ်ႈ ဝႃႈၼႆၸိုင် ၸိူဝ်ႉၼင်ႇဢၼ်ၸဝ်ႈယေႇသုၽြႃးပဵၼ်ဢၼ်လႅင်းၼၼ်ႉ ဢၼ်လႅင်းၸဝ်ႈၽြႃး ထွင်ႇႁႂ်ႈလႅင်းၶဝ်ႈမႃးၼႂ်းႁူဝ်ၸႂ်ႁဝ်းၶႃႈလႄႈ ႁူဝ်ၸႂ်ႁဝ်းၶႃႈ ဢၼ်တဵမ်ဝႆႉတင်းဢၼ်လပ်းသိင်ႇၼၼ်ႉ တေႁၢႆလၢႆၵႂႃႇၵမ်းလဵဝ်ယဝ်ႉ။ ဢၼ်လပ်းသိင်ႇ ဢမ်ႇၶၢမ်ႇလႆႈဢၼ်လႅင်းၶႃႈ။ မိူၼ်ၸိူင်ႉၼင်ႇၼႂ်းလပ်းသိင်ႇ လပ်းသိင်ႇၽိတ်းသေတႃႉၵေႃႈ ပေႃးဝႃႈႁဝ်းၶႃႈတႆႈၾႆး ဢဝ်ဢၼ်လႅင်းၾႆးထွင်ႇၶဝ်ႈမႃးဝႃႈၼႆ ဢၼ်လပ်းသိင်ႇၼၼ်ႉ ႁၢႆၵႂႃႇၵမ်းလဵဝ် ဢမ်ႇၸႂ်ႈၶႃႈႁိုဝ်။ တူၺ်းသင်ဢမ်ႇႁၼ်သေတႃႉၵေႃႈ ၵွပ်ႈပိူဝ်ႈဢၼ်လႅင်းၼၼ်ႉ လႅင်းထွင်ႇၶဝ်ႈမႃးလႄႈ တူၺ်းသင်ၵေႃႈႁၼ်ၵမ်းလဵဝ်ၶႃႈယဝ်ႉ။ မိူၼ်ၸိူင်ႉၼၼ် ၼႂ်းႁူဝ်ၸႂ်ႁဝ်းၶႃႈၼႆႉ ပေႃးဢၼ်ၸဝ်ႈယေႇသု ၶဝ်ႈမႃးယဝ်ႉ ႁဝ်းၶႃႈယုမ်ႇမၢတ်ႈၸဝ်ႈယေႇသုယဝ်ႉဝႃႈၼႆ ဢၼ်လႅင်းထွင်ႇၶဝ်ႈမႃး ၼႂ်းႁူဝ်ၸႂ်ဢၼ်လပ်းသိင်ႇၼၼ်ႉ ႁူဝ်ၸႂ်လပ်းသိင်ႇ တေလႅင်းၵႂႃႇၵမ်းလဵဝ်ၶႃႈယဝ်ႉ။ တၢင်းလႅင်း တၢင်းၵတ်းယဵၼ်ၶျၢမ်းသႃႇ တၢင်းဢၼ်ၸူမ်းသိူဝ်းမူၼ်ႈပျေႃႇၼၼ်ႉ တေမီးမႃးၼႂ်းၸူဝ်ႈတႃႇဢသၢၵ်ႈ သူၸဝ်ႈႁဝ်းၶႃႈ ၵမ်းလဵဝ်ယူႇၶႃႈယဝ်ႉ။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ်ဢိူၺ်း ဝၼ်းမိူဝ်ႈၼႆႉ ပေႃးပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶဝ် မီးတၢင်းယၢပ်ႇတၢင်းၽိုတ်ႇ တုၵ်ႉၶသၢင်းလႄး တၢင်းဢၼ်လီၵူဝ်လႄႈ မႆႈၸႂ်ၶီၸႂ် ဢၼ်လပ်းသိင်ႇမုင်းႁူမ်ႇဝႆႉၼႂ်းႁူဝ်ၸႂ်ဝႃႈၼႆၸိုင် ဢွၼ်ၵၼ်ႁပ်ႉဢဝ်ၽြႃးၸဝ်ႈယေႇသု ဢိင်ပိုင်ႈဢႃးၵူဝ်းမၼ်းၸဝ်ႈသေၵမ်းၶႃႈ။ မၼ်းၸဝ်ႈတေပၼ်ဢၼ်လႅင်းၼႂ်းႁူဝ်ၸႂ်ႁဝ်းၶႃႈလႄႈ ႁဝ်းၶႃႈတေမီးၸူဝ်ႈတႃႇဢသၢၵ်ႈဢၼ် ၸူမ်းသိူဝ်းမူၼ်ႈပျေႃႇ ၼိမ်သိမ်ႇၵတ်းယဵၼ် ၶျၢမ်းသႃႇ ၵူႈၵေႃႉၵူႈၵူၼ်းယူႇၶႃႈ။ ၽြႃးၸဝ်ႈယေႇသု မၼ်းၸဝ်ႈမီးဝႆႉ ၵတိလွမ်ႇယၢတ်ႈမၼ်းၸဝ်ႈ ပုၼ်ႈႁဝ်းၶႃႈ။ ၵတိၼႂ်းၵျၢမ်းၸဝ်ႈယူဝ်းႁၢၼ်ႇ မၢႆ 12 ၶေႃႈ 46 ၼၼ်ႉဝႃႈ ၼင်ႇႁိုဝ်ၶဝ်ၸိူဝ်းဢၼ်ယုမ်ႇမၢတ်ႈၵဝ် ၵႃႈမီးတင်းသဵင်ႈတင်းလူင် တၵ်းဢမ်ႇလႆႈယူႇၵႃႈၼႂ်းဢၼ်လပ်းသိင်ႇၸိုင် ၵဝ်ပဵၼ်ဢၼ်လႅင်းသေလႄႈ မႃးၼႂ်းလေႃးၵႃႉၼႆႉယဝ်ႉ ဝႃႈၼႆၶႃႈဝႃႈၼေႃႈ။ ၸဝ်ႈယေႇသုဝႃႈ ၼင်ႇႁိုဝ် ၶဝ်ၸိူဝ်းဢၼ်ယုမ်ႇမၢတ်ႈမၼ်းၸဝ်ႈ ၵႃႈမီးတင်းသဵင်ႈတင်းလူင် တၵ်းဢမ်ႇလႆႈယူႇၵႃႈၼႂ်းဢၼ်လပ်းသိင်ႇၸိုင် ၸဝ်ႈယေႇသု မၼ်းၸဝ်ႈပဵၼ်ဢၼ်လႅင်းလႄႈ မႃးၵႃႈၼႂ်းလေႃးၵႃႉၼႆႉ ၶႃႈဝႃႈၼေႃႈ။ ဢၼ်လပ်းသိင်ႇဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်၊ ဢၼ်လႅင်းဢၼ်ဝႃႈၼၼ်ႉၶႃႈလႃႇ သမ်ႉပဵၼ်ၸိူင်ႉႁိုဝ်။ ႁဝ်းၶႃႈႁူႉၵူႈၵေႃႉၶႃႈၼေႃႈ။ ပေႃးဝႃႈၶိင်ႇၵၢင်ၶမ်ႈၵၢင်ၶိုၼ်း လပ်းသိင်ႇ ဢမ်ႇမီးၾႆး ဢမ်ႇမီးဢၼ်လႅင်းဝႃႈၼႆ ပဵၼ်ၸိူင်ႉႁိုဝ်။ တူၺ်းသင်ၵေႃႈဢမ်ႇႁၼ်၊ ၵႂႃႇမႃးၵေႃႈယၢပ်ႇ၊ ဢမ်ႇၸၢင်ႈႁဵတ်းၵၢၼ်ႁဵတ်းငၢၼ်းသင်၊ တေယိပ်းတေၵမ်သင်ၵေႃႈ ဢမ်ႇၸၢင်ႈယိပ်း ဢမ်ႇၸၢင်ႈၵမ်၊ တူၺ်းသင်ၵေႃႈဢမ်ႇႁၼ် လပ်းသိင်ႇၽိတ်း။ ၵွပ်ႈပိူဝ်ႈၼႆ တၢင်းဢၼ်လပ်းသိင်ႇၼႆႉ ပဵၼ်တၢင်းဢၼ်ယၢပ်ႇၸႂ်ၶၼ်ၸႂ် ပဵၼ်တုၵ်ႉၶသၢင်းလႄးၶႃႈဢေႃႈ။ ၼႂ်းဢၼ်လပ်းသိင်ႇၼၼ်ႉ မီးမၢၵ်ႇတႃယူႇသေတႃႉၵေႃႈ ဢမ်ႇပွင်ႇလွင်ႈသင်၊ တူၺ်းဢမ်ႇႁၼ်သင်၊ မိူၼ်ၸိူင်ႉၼင်ႇၵူၼ်းတႃမွတ်ႇၶႃႈယဝ်ႉ။ ဢၼ်လပ်းသိင်ႇၼႆႉ ပဵၼ်တုၵ်ႉၶသၢင်းလႄး တၢင်းယၢပ်ႇတၢင်းၽိုတ်ႇ ပုၼ်ႈႁဝ်းၶႃႈၶႃႈၼေႃႈ။ လပ်းသိင်ႇၼႂ်းမၢၵ်ႇတႃၵူၺ်းဢမ်ႇၵႃးၶႃႈ၊ ပေႃးလပ်းသိင်ႇၼႂ်းႁူဝ်ၸႂ်ဝႃႈၼႆၶႃႈလႃႇ သမ်ႉပဵၼ်ၸိူင်ႉႁိုဝ်။ ပေႃးႁူဝ်ၸႂ်ႁဝ်းၶႃႈ လပ်းသိင်ႇဝႆႉဝႃႈၼႆၸိုင် ႁူဝ်ၸႂ်ႁဝ်းၶႃႈ တေပဵၼ်တၢင်းဢၼ်တုၵ်ႉၶ ယၢပ်ႇၸႂ်ၶၼ်ၸႂ်တႄႉတႄႉ။ ႁူဝ်ၸႂ်ႁဝ်းၶႃႈ တေဢမ်ႇမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇသင်ၶႃႈယဝ်ႉ။ ၵွပ်ႈပိူဝ်ႈႁူဝ်ၸႂ်လပ်းသိင်ႇလႄႈ ဢမ်ႇယုမ်ႉဢမ်ႇၶေႃလႆႈၶႃႈ၊ ဢမ်ႇၵိၼ်ဢမ်ႇၼွၼ်းလႆႈၶႃႈ။ ၵွပ်ႈပိူဝ်ႈႁူဝ်ၸႂ်လပ်းသိင်ႇလႄႈ မီးတၢင်းဢၼ်ႁႆႈႁွင်ႉပွင်ႉၶၢင်းၶႃႈဢေႃႈ။ လပ်းသိင်ႇၼႂ်းမၢၵ်ႇတႃၼႆႉၵေႃႈ ႁႂ်ႈတူဝ်ၵႃႇယၶၼ်ၸႂ်၊ လပ်းသိင်ႇၼႂ်းႁူဝ်ၸႂ်ၼႆႉၵေႃႈ ႁႂ်ႈႁူဝ်ၸႂ်ယၢပ်ႇၸႂ်။ ၵွပ်ႈၼႆ ပီႈၼွင်ႉၶဝ် တၢင်းဢၼ်လပ်းသိင်ႇၼႆႉ ပဵၼ်တုၵ်ႉၶလူင်၊ ပဵၼ်တၢင်းယၢပ်ႇတၢင်းၽိုတ်ႇလူင်၊ ပဵၼ်တၢင်းမႆႈတၢင်းၶီလူင်ၶႃႈယဝ်ႉ။ ၵူၺ်းၵႃႈ ဢၼ်လႅင်းသမ်ႉပဵၼ်ၸိူင်ႉႁိုဝ်။ ဢၼ်လႅင်းၼႆႉ ပဵၼ်ဢၼ်လီၼႃႇတႄႉၶႃႈၼေႃႈ။ ပေႃးမီးဢၼ်လႅင်းၸိုင် ဢၼ်လပ်းသိင်ႇဢမ်ႇမီးၶႃႈယဝ်ႉ။ ဢၼ်လပ်းသိင်ႇ ဢမ်ႇၶၢမ်ႇလႆႈဢၼ်လႅင်းၶႃႈၼေႃႈ။ ပေႃးမႃးၼႂ်းလုၵ်းၼႂ်းၶၢၼ်းႁဝ်းၶႃႈ လပ်းသိင်ႇဝႆႉဝႃႈၼႆ ပေႃးႁဝ်းၶႃႈတႆႈၾႆး ပေႃးၾႆးလႅင်းမႃးဝႃႈၼႆၸိုင် ဢၼ်လပ်းသိင်ႇၼၼ်ႉ ႁၢႆၵႂႃႇၵမ်းလဵဝ်။ ၵွပ်ႈပိူဝ်ႈလႅင်းမႃးလႄႈ ႁဝ်းၶႃႈတူၺ်းသင်ၵေႃႈႁၼ်ၶႃႈယဝ်ႉ။ ၵွပ်ႈပိူဝ်ႈတူၺ်းႁၼ်လႄႈ ႁဝ်းၶႃႈယိပ်းၵမ်ၵေႃႈလႆႈ၊ ႁဵတ်းၵၢၼ်ႁဵတ်းငၢၼ်းၵေႃႈလႆႈ၊ ၵႂႃႇမႃးၼႆၵေႃႈလႆႈ။ ဢၼ်လႅင်းၼႆႉ ပဵၼ်ဢၼ်လီၼႃႇတႄႉၶႃႈၼေႃႈ။ ၵူၼ်းၵေႃႉဢၼ်ႁဵတ်းၵၢၼ်ႁဵတ်းငၢၼ်းၼႂ်းဢၼ်လပ်းသိင်ႇ ဢမ်ႇမီးသေၵေႃႉ။ ပေႃးဢၼ်လႅင်းဢွၵ်ႇမႃး ပေႃးတႆႈၾႆး မီးဢၼ်လႅင်း ၸင်ႇႁဵတ်းၵၢၼ်လႆႈယူႇၶႃႈၼေႃႈ။ ၵူၼ်းမၢင်ၵေႃႉ ႁဵတ်းၵၢၼ်ႁဵတ်းငၢၼ်း ၶိင်ႇၵၢင်ၶမ်ႈၵၢင်ၶိုၼ်း၊ ပဵၵ်ႉသမ်ႉဝႃႈ ၶိင်ႇၵၢင်ၶမ်ႈၵၢင်ၶိုၼ်း ပဵၼ်ဢၼ်လပ်းသိင်ႇသေတႃႉၵေႃႈ ၵွပ်ႈပိူဝ်ႈတႆႈၾႆး ၵွပ်ႈပိူဝ်ႈမီးဢၼ်လႅင်းလႄႈ ႁဵတ်းၵၢၼ်ႁဵတ်းငၢၼ်းလႆႈယူႇၶႃႈၼေႃႈ။ ၵွပ်ႈပိူဝ်ႈၼႆ သင်ဝႃႈ ႁဝ်းၶႃႈလႆႈမီးၸၢၵ်ႈၾႆး၊ ႁဝ်းၶႃႈလႆႈမီးၵွၵ်းၾႆး၊ ႁဝ်းၶႃႈမီးဝၢၼ်ႇၾႆးတဵၼ်း၊ ႁဝ်းၶႃႈတေလႆႈတႆႈ ၶိင်ႇၵၢင်ၶမ်ႈၵၢင်ၶိုၼ်း ၼႂ်းလပ်းသိင်ႇလႄႈ ႁဝ်းၶႃႈတူၺ်းႁၼ် ႁဝ်းၶႃႈႁဵတ်းၵၢၼ်ႁဵတ်းငၢၼ်းလႆႈယူႇၶႃႈၼေႃႈ။ ဢၼ်လႅင်း ပဵၼ်ဢၼ်ပႄႉဢၼ်လပ်းသိင်ႇၶႃႈ။ ဢၼ်လပ်းသိင်ႇ ဢမ်ႇၶၢမ်ႇလႆႈဢၼ်လႅင်း။ ၸဝ်ႈယေႇသုဝႃႈ မၼ်းၸဝ်ႈပဵၼ်ဢၼ်လႅင်း။ မၼ်းၸဝ်ႈပဵၼ်ဢၼ်လႅင်း ဢၼ်လူင်းမႃးၵႃႈၼႂ်းလေႃးၵႃႉႁဝ်းၶႃႈ။ လေႃးၵႃႉႁဝ်းၶႃႈ ဢၼ်တဵမ်ဝႆႉတင်းတၢင်းဢၼ်လပ်းသိင်ႇၸိူဝ်းၼၼ်ႉ တေလႆႈႁၢႆၵႂႃႇတင်းသဵင်ႈတင်းမူတ်း။ ၵွပ်ႈပိူဝ်ႈၸဝ်ႈယေႇသု ဢၼ်ပဵၼ် ဢၼ်လႅင်းလေႃးၵႃႉၼႆႉၶႃႈဢေႃႈ။ ဢၼ်လႅင်းလေႃးၵႃႉႁဝ်းၶႃႈ ပဵၼ်ၸဝ်ႈယေႇသုၶႃႈ။ ဢၼ်လႅင်းလေႃးၵႃႉဢၼ်ဝႃႈၼၼ်ႉ ၶႂ်ႈပွင်ႇဝႃႈ ဢၼ်လႅင်းၼႂ်းႁူဝ်ၸႂ်ၵူၼ်းလေႃးၵႃႉႁဝ်းၶႃႈ။ ႁူဝ်ၸႂ်ၵူၼ်းႁဝ်းၶႃႈ ပေႃးဝႃႈမီးဢၼ်လပ်းသိင်ႇ ၵွပ်ႈပိူဝ်ႈလွင်ႈတၢင်းၵူႈၸိူဝ်ႉၵူႈမဵဝ်းလႄႈ တဵမ်ဝႆႉတင်းတၢင်းဢၼ်လပ်းသိင်ႇ။ ၵွပ်ႈပိူဝ်ႈတၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈလႄႈ ႁူဝ်ၸႂ်ႁဝ်းၶႃႈ သတ်းတဵမ်ဝႆႉတင်းတၢင်းဢၼ်လပ်းသိင်ႇ။ ဢၼ်လပ်းသိင်ႇမုင်းႁူမ်ႇလႄႈ ႁူဝ်ၸႂ်လႆႈယၢပ်ႇၸႂ်တုၵ်ႉၶ။ ႁူဝ်ၸႂ်လႆႈၸဵပ်းလႆႈသႅပ်ႇ၊ ႁူဝ်ၸႂ်လႆႈမႆႈလႆႈႁီ၊ ႁူဝ်ၸႂ်လႆႈႁႆႈလႆႈႁွင်ႉ၊ ႁူဝ်ၸႂ်လႆႈပွၵ်ႉလႆႈၶင်း။ ၵူၺ်းၵႃႈ ပီႈၼွင်ႉၶဝ် ႁူဝ်ၸႂ်ဢၼ်လႆႈႁပ်ႉဢဝ်ၽြႃးၸဝ်ႈယေႇသုၼၼ်ႉ သမ်ႉၶိုၼ်းတေလႆႈဢၼ်လႅင်းလႄႈ ႁူဝ်ၸႂ်ၸဵပ်းသႅပ်ႇ တေလႆႈႁၢႆၶႅၼ်း၊ ႁူဝ်ၸႂ်မႆႈၶီ တေလႆႈမီးတၢင်းၼိမ်တၢင်းၸူမ်း တၢင်းသိူဝ်းတၢင်းပျေႃႇမႃးၶႃႈ။ ႁူဝ်ၸႂ်ဢၼ်ဢမ်ႇသၢၵ်ႈသႃႇၼႆၵေႃႈ တေလႆႈသၢၵ်ႈသႃႇၼိမ်လီမႃး။ ႁူဝ်ၸႂ်ဢၼ်မႆႈၶီႁႆႈႁွင်ႉပွင်ႉၶၢင်းၸိူဝ်းၼၼ်ႉၵေႃႈ တေပဵၼ်ႁူဝ်ၸႂ်ဢၼ်ၸူမ်းသိူဝ်းမူၼ်ႈပျေႃႇ မီးတၢင်းဢၼ်ၵတ်းယဵၼ်ၶျၢမ်းသႃႇမႃး။ ၵွပ်ႈပိူဝ်ႈဢၼ်လႅင်းဢၼ်ပဵၼ်ၸဝ်ႈယေႇသု ၶဝ်ႈမႃးၵႃႈၼႂ်းႁူဝ်ၸႂ်ႁဝ်းၶႃႈၼၼ်ႉၶႃႈ ပီႈၼွင်ႉၶဝ်။ ဝၼ်းမိူဝ်ႈၼႆႉ ၵွပ်ႈပိူဝ်ႈလွင်ႈတၢင်းၸိူင်ႉႁိုဝ်လႄႈ ႁဝ်းၶႃႈမီးႁူဝ်ၸႂ်ဢၼ်လပ်းသိင်ႇယူႇ။ ၵွပ်ႈပိူဝ်ႈၵၢၼ်ငၢၼ်းလႄႈ ႁူဝ်ၸႂ်ႁဝ်းၶႃႈလပ်းသိင်ႇယူႇႁိုဝ်။ ၵွပ်ႈပိူဝ်ႈၼႃႈႁိူၼ်းလုၵ်ႈမေးလႄႈ ႁူဝ်ၸႂ်ႁဝ်းၶႃႈလပ်းသိင်ႇယူႇႁိုဝ်။ ၵွပ်ႈပိူဝ်ႈတၢင်းၵႃႉတၢင်းၶၢႆလႄႈ ႁူဝ်ၸႂ်ႁဝ်းၶႃႈလပ်းသိင်ႇယူႇၶႃႈႁိုဝ်။ ၵွပ်ႈပိူဝ်ႈငိုၼ်းၶမ်းၶွင်ၶူဝ်းဢုၵ်ႉၸႃႇပိတ်ႉၸီးလႄႈ ႁူဝ်ၸႂ်ႁဝ်းၶႃႈမီးတၢင်းဢၼ်လပ်းသိင်ႇယူႇၶႃႈႁိုဝ်။ ၵွပ်ႈပိူဝ်ႈၸႂ်ဢၼ်ၸပ်းၸွႆးၵႃႇမတၼ်ႇႁႃႇၵိလေႇသႃႇလႄႈ ႁူဝ်ၸႂ်ႁဝ်းၶႃႈလပ်းသိင်ႇယူႇၶႃႈႁိုဝ်။ ၵွပ်ႈပိူဝ်ႈလေႃးၽ တေႃးသ မေႃးႁလႄႈ ႁူဝ်ၸႂ်ႁဝ်းၶႃႈလပ်းသိင်ႇယူႇၶႃႈႁိုဝ်။ ၵွပ်ႈပိူဝ်ႈဢၵျၢၵ်ႉၸရိတ်ႉတ ဢၼ်ဢမ်ႇလီဢမ်ႇငၢမ်း ဢၼ်လႆႈၸပ်းၸွႆးယူႇ ၼႂ်းၼမ်ႉလဝ်ႈယႃႈၽႅၼ်ႇ လွင်ႈတေႃႇလွင်ႈလွင်း ဢၼ်ႁၢႆႉဢၼ်မိူၵ်ႈလႄႈ ႁူဝ်ၸႂ်ႁဝ်းၶႃႈပဵၼ်ဢၼ်လပ်းသိင်ႇယူႇၶႃႈႁိုဝ်။ ၵွပ်ႈပိူဝ်ႈၸႂ်ဢၼ်ဢမ်ႇၼႃႇလူဝ်ႇပိူၼ်ႈ ၸႂ်ဢၼ်ၵူတ်ႉဢၼ်ငေႃး ၸႂ်ဢၼ်သီႇၵႄႉႁႄႉတႃပိူၼ်ႈသေလႄႈ ႁူဝ်ၸႂ်ႁဝ်းၶႃႈမီးတၢင်းဢၼ်လပ်းသိင်ႇယူႇၶႃႈႁိုဝ်။ ၵွပ်ႈပိူဝ်ႈဝူတ်ႈဢပျတ်ႈ ဢၼ်ႁၢႆႉဢၼ်မိူၵ်ႈ ဢၼ်ဢမ်ႇလီဢမ်ႇငၢမ်းလႄႈ ႁဵတ်းႁႂ်ႈႁူဝ်ၸႂ်ႁဝ်းၶႃႈလပ်းသိင်ႇယူႇၶႃႈႁိုဝ်။ ၵွပ်ႈပိူဝ်ႈဝၢၼ်ႈမိူင်းလႄႈ ႁူဝ်ၸႂ်ႁဝ်းၶႃႈမီးတၢင်းဢၼ်လပ်းသိင်ႇယူႇၶႃႈႁိုဝ် ပီႈၼွင်ႉၶဝ်။ ၵွပ်ႈပိူဝ်ႈတၢင်းၵိၼ်တၢင်းၼုင်ႈ တီႈယူႇတီႈသဝ်းလႄႈ ႁူဝ်ၸႂ်ႁဝ်းၶႃႈမီးတၢင်းဢၼ်လပ်းသိင်ႇယူႇၶႃႈႁိုဝ်။ လွင်ႈတၢင်းဢၼ်တေႁဵတ်းႁႂ်ႈႁူဝ်ၸႂ်ႁဝ်းၶႃႈလပ်းသိင်ႇၼႆႉ မီးတင်းၼမ်တႄႉတႄႉၶႃႈၼေႃႈ၊ မီးၼမ်တႄႉတႄႉၶႃႈ။ ဝၼ်းမိူဝ်ႈၼႆႉ ၵွပ်ႈပိူဝ်ႈလွင်ႈတၢင်းၸိူင်ႉႁိုဝ် ႁဵတ်းႁႂ်ႈႁူဝ်ၸႂ်ႁဝ်းၶႃႈလပ်းသိင်ႇလႄႈ မီးတၢင်းမႆႈတၢင်းၶီ တၢင်းယၢပ်ႇတၢင်းၽိုတ်ႇယူႇၶႃႈလႃႇ။ ဢွၼ်ၵၼ်ယုမ်ႇမၢတ်ႈႁပ်ႉဢဝ်ၽြႃးၸဝ်ႈယေႇသုသေၵမ်း။ ဢွၼ်ၵၼ်သူးတွင်းလဝ်ႈယွၼ်း ႁႂ်ႈၽြႃးၸဝ်ႈယေႇသု ၶဝ်ႈမႃးၼႂ်းႁူဝ်ၸႂ်ႁဝ်းၶႃႈလႄႈ ႁႂ်ႈဢၼ်လႅင်းၽြႃးၸဝ်ႈယေႇသုၼၼ်ႉ ထွင်ႇႁိူဝ်ႈလႅင်းမႃး ၵႃႈၼႂ်းႁူဝ်ၸႂ်ႁဝ်းၶႃႈ ၵူႈၵေႃႉၵူႈၵူၼ်းသေၵမ်း။ ပေႃးၽြႃးၸဝ်ႈယေႇသု ၶဝ်ႈမႃးယူႇၼႂ်းႁူဝ်ၸႂ်ႁဝ်းၶႃႈယဝ်ႉ ဝႃႈၼႆၸိုင် ႁူဝ်ၸႂ်ႁဝ်းၶႃႈ ဢၼ်တဵမ်ဝႆႉတင်းတၢင်းဢၼ်လပ်းသိင်ႇၼၼ်ႉ တေလႅင်းမႃးၵမ်းလဵဝ်ၶႃႈယဝ်ႉ။ ဢၼ်လပ်းသိင်ႇတေဢမ်ႇမီးၶႃႈယဝ်ႉ။ ၵွပ်ႈပိူဝ်ႈဢၼ်လႅင်းပႄႉဢၼ်လပ်းသိင်ႇလႄႈ ၽြႃးၸဝ်ႈယေႇသုၼႆႉၵေႃႈ ပႄႉတၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈ ဢၼ်ဢမ်ႇလီဢမ်ႇငၢမ်းလႄႈ ႁဵတ်းႁႂ်ႈႁူဝ်ၸႂ်ႁဝ်းၶႃႈ တဵမ်ဝႆႉတင်းဢၼ်လႅင်း ဢၼ်သႃႇယႃႇမူၼ်ႈပျေႃႇ ဢၼ်ၵတ်းယဵၼ်ၶျၢမ်းသႃႇယူႇၶႃႈ ပီႈၼွင်ႉၶဝ်ဢိူၺ်း။ ဝၼ်းမိူဝ်ႈၼႆႉ ယႃႇပေႁႂ်ႈႁူဝ်ၸႂ်ႁဝ်းၶႃႈ မီးတၢင်းဢၼ်လပ်းသိင်ႇသင်ၶႃႈယဝ်ႉ။ ႁႂ်ႈလႆႈတဵမ်ဝႆႉတင်းဢၼ်လႅင်းသေၵမ်းၶႃႈ။ ၵေႃႉဢၼ်ယုမ်ႇမၢတ်ႈႁပ်ႉဢဝ်ၽြႃးၸဝ်ႈယေႇသုၼၼ်ႉ တေလႆႈဢၼ်လႅင်းၵႃႈၼႂ်းႁူဝ်ၸႂ်၊ တေမီးတၢင်းၸူမ်းတၢင်းသိူဝ်း တၢင်းမူၼ်ႈတၢင်းပျေႃႇ၊ တၵ်းမီးတၢင်းဢၼ်ၵတ်းယဵၼ်ၶျၢမ်းသႃႇ လီပျေႃႇၼႃႇတႄႉတႄႉၶႃႈဢေႃႈ။ ဢွၼ်ၵၼ်ၶုၵ်းၸႂ်လႆႈ ၵတိတေႃႇမျၢတ်ႈၽြႃးၸဝ်ႈယေႇသုဝႃႈ ၼင်ႇႁိုဝ် ႁဝ်းၶႃႈၸိူဝ်းဢၼ်ယုမ်ႇမၢတ်ႈမၼ်းၸဝ်ႈ ၵူႈၵေႃႉၵူႈၵူၼ်း တႃႇမီးတင်းသဵင်ႈတင်းလူင် တၵ်းဢမ်ႇလႆႈယူႇၵႃႈၼႂ်းဢၼ်လပ်းသိင်ႇၸိုင် ၸဝ်ႈယေႇသု မၼ်းၸဝ်ႈပဵၼ်ဢၼ်လႅင်းသေလႄႈ မႃးၵႃႈၼႂ်းႁူဝ်ၸႂ်ႁဝ်းၶႃႈၶႃႈယဝ်ႉ ပီႈၼွင်ႉၶဝ်။ ဝၼ်းမိူဝ်ႈၼႆႉ ဢွၼ်ၵၼ်ႁပ်ႉဢဝ်ၽြႃးၸဝ်ႈယေႇသုလႄႈ ႁႂ်ႈလႆႈဢၼ်လႅင်းၼႂ်းႁူဝ်ၸႂ်ႁဝ်းၶႃႈ ၵူႈၵေႃႉၵူႈၵူၼ်းသေၵမ်း ဝႃႈၼႆ ႁႂ်ႈလႆႈသူးတွင်းမႅတ်ႉတႃႇသူင်ႇထိုင် ပီႈၼွင်ႉတႆးၽူႈႁပ်ႉငိၼ်းႁဝ်းၶႃႈ ဢိတ်းၼိုင်ႈၶႃႈ။